မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁူပ်ႉထူပ်းႁၼ်ၶူဝ်းၶွင်ဢၼ်လီထၢင်ႇထိူမ် မီးဝႆႉတၢင်းပွတ်းတွၼ်ႈလႅၼ်လိၼ်ထႆးတႆးၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၵူတ်ႇထတ်းတူၺ်းၶႃႈၼေႃႈဝႃႈ ၶူဝ်းၶွင်ၼႆႉ မၼ်းပဵၼ်ဢီသင် သင်ၸိူဝ်ႉၼင်ႇဝႃႈ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆတႄႉၵေႃႈ တေႁႃၵူၼ်းဢၼ်ၵဵဝ်ႇၶွင်ႈၼႆႉ မႃးပၼ်တူတ်ႈတၢမ်ႇၵႂႃႇၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ပလိၵ်ႈမိူင်းထႆးၶႃႈ တေၶဵင်ႈၶႅင်ၵူတ်ႇထတ်းႁႅင်းၵၢၼ်ယၢၼ်မိူင်း ၼင်ႇတႄႉတႄႉဝႃႈဝႃႈ ပတ်းပိုၼ်ႉတူဝ်ႈမိူင်းဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇလၢၼ်ႇၵူတ်ႇထတ်း တီႈမႄႈႁွင်ႈသွၼ်ၶႃႈ လႆႈႁူမ်ႈၵၼ်တင်းလၢႆပႃႈလၢႆၾၢႆႇသေၵေႃႈ လႆႈယိုတ်းဢဝ်ဝႆႉ ၶူဝ်းၵုၼ်ႇဢၼ်လီထၢင်ႇထိူမ် မၼ်းပဵၼ်သႅၼ်းၼမ်ႉၼႆဢေႃႈ။ တင်းမူတ်းၵေႃႈ တေမီးယူႇမွၵ်ႈ 50 တိူဝ်ႈၶႃႈ။ ႁူမ်ႈယဝ်ႉၵေႃႈ မီးမွၵ်ႈ 1000 တဝ်ႈ ၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ၶူဝ်းၶွင်ဢၼ်ၼႆႉ မီးလွင်ႈႁၢင်ႈႁႅၼ်း တေသူင်ႇၶဝ်ႈမႃးတၢင်းၾၢႆႇမိူင်းၶူမ်ႈတုမ် တီႈသဵၼ်ႈတၢင်း တီႈဝၢၼ်ႈႁူၺ်ႈၽိုင်ႈ ဢိူင်ႇႁူၺ်ႈၽိုင်ႈ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်ၼႆဢေႃႈ။ လႆႈႁူႉဝႃႈ ၶူဝ်းၶွင်ၼႆႉတႄႉၵေႃႈ မီးလွင်ႈႁၢင်ႈႁႅၼ်းဝႆႉၼႆ ၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 5 ပီ 2026 ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇဢေႃႈ။ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈႁူၺ်ႈၽိုင်ႈ လၢတ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵပ်းသၢၼ်တၢင်းၾၢႆႇၵူတ်ႇထတ်းသၢၵ်ႈသေႇ လၵ်းထၢၼ်သေၵေႃႈ တေၵူတ်ႇထတ်းၵႂႃႇၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၵူတ်ႇထတ်းတူၺ်းသေၵေႃႈ မၼ်းမီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ဝႃႈသင်ဝႃႈၸိူင်ႉၼႆၼႆၸိုင်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေႁႃၵူၼ်းဢၼ်ၵဵဝ်ႇၶွင်ႈလႄႈၸိူင်ႉၼႆၼႆႉ မႃးတွင်ႈမႃးထၢမ်သေ ဢဝ်တၢင်းၽိတ်းၵႂႃႇၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢမ်ႇပႆႇၸၢင်ႈယိုၼ်ယၼ်လႆႈၼၼ်ႉၶႃႈၼႃႇၼေႃႈ ဝႃႈမၼ်းပဵၼ်ဢီသင်တႄႉတႄႉၼႆၶႃႈဢေႃႈ။ ၵေႃႈတေလႆႈပႂ်ႉတူၺ်းတၢင်းၾၢႆႇၽၢႆႇသၢႆ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းထႅင်ႈၵမ်းၼိုင်ႈၸိူင်ႉၼႆ သင်ႁူပ်ႉထူပ်းႁၼ်ဝႃႈ မၼ်းၵဵဝ်ႇၶွင်ႈၸွမ်းဢၼ်ဢမ်ႇၸွမ်း ပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆတႄႉၵေႃႈ တေဢဝ်တၢင်းၽိတ်းၵူၼ်းဢၼ်ၵဵဝ်ႇၶွင်ႈၼၼ်ႉၵႂႃႇ ဝႃႈႁဵတ်းၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ၶႃႈယွၼ်းထၢမ်ပီႈၼွင်ႉႁဝ်းၶႃႈ ယွၼ်းထၢမ်ၽူႈႁူႉႁဝ်းၶႃႈ ဢိတ်းၼိုင်ႈၼႆၶႃႈဢေႃႈ။ တီႈလၢၼ်ႇဢၼ်မီးတီႈဝၢၼ်ႈႁူၺ်ႈၽိုင်ႈၼႆႉ ပေႃးဝႃႈၶၢမ်ႈမႃးၾၢႆႇမိူင်းၶူမ်ႈတုမ်ၼႆႉ မၼ်းပဵၼ်တီႈလႂ်ၶႃႈၼႆႉၼေႃႈ။ ပဵၼ်ၼႂ်းၸႄႈမိူင်းတႆးႁႃႉ ၸႄႈမိူင်းယၢင်းလႅင်ႁႃႉ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်မိူၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၼေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်ယူႇသၢင်ႈသဝ်းဝႆႉယူႇတီႈၼႂ်းမိူင်းထႆး။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင်ၾၢႆႇပလိၵ်ႈမိူင်းထႆး လႆႈဢွၵ်ႇၶေႃႈသင်ႇႁႂ်ႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁႅင်းၵၢၼ်တီႈဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈ ပိူဝ်ႈတႃႇၵႂၢတ်ႇလၢင်ႉၽဵဝ်ႈမူၺ်ႉ လွင်ႈႁဵတ်းသၢင်ႈ ဢၼ်ဢမ်ႇၼိမ်သဝ်းဝႃႈ လွင်ႈလွမ်ၶဝ်ႈမိူင်းဝႃႈ ယူႇတီႈၼႂ်းမိူင်းထႆးသေၵေႃႈ လွမ်ႁဵတ်းၽိတ်းပၵ်းပိူင်ဝႃႈ ပေႃးယဝ်ႉၵေႃႈ ႁဵတ်းၵၢၼ်ပၢႆးမၢၵ်ႈမီးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼႆႉၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ တင်းမူတ်းၼႆႉ တေမီးယူႇသၢမ်ၶၵ်ႉတွၼ်ႈၼႆၶႃႈဢေႃႈ။ ၶၵ်ႉတွၼ်ႈထီႉၼိုင်ႈၼႆႉ တႃႇၶၢဝ်းတၢင်း 3 လိူၼ် ဢၼ်ၼႆႉတႄႉၵေႃႈ ႁႂ်ႈဢႅၵ်ႉသရေး မိူၼ်ၸိူင်ႉၼင်ႇဝႃႈ ၵႂၢတ်ႇလၢင်ႉတူၺ်းၼႆၶႃႈ။ ႁႂ်ႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ၵူႈႁွင်ႈၵၢၼ်ၼႆႉၶႃႈ ၵူတ်ႇထတ်းႁႅင်းၵၢၼ်ယၢၼ်မိူင်း ၼႂ်းပိုၼ်ႉတီႈတူဝ်ၸဝ်ႈၵဝ်ႇၽႂ်မၼ်းၶႃႈ။ ပေႃးယဝ်ႉၵေႃႈ ႁႂ်ႈထၢမ်တူၺ်းသဵၼ်ႈသၢႆမၢႆ ၶေႃႈမုၼ်းၶွင်ႁႅင်းၵၢၼ်ယၢၼ်မိူင်းၼေႃႈ ဝႃႈမီးလွင်ႈတူင်ႉၼိုင်ႁဵတ်းသၢင်ႈၸိူင်ႉႁိုဝ်ၼေႃႈ ၸွင်ႇၵဵဝ်ႇၶွင်ႈၸွမ်းလွင်ႈယႃႈမဝ်းၵမ်ႁႃႉ ၸွင်ႇၵဵဝ်ႇၶွင်ႈၸွမ်းလွင်ႈႁဵတ်းသၢင်ႈဢမ်ႇၼိမ်သဝ်းၼႂ်းပိုၼ်ႉတီႈႁႃႉ လွင်ႈႁဵတ်းၵၢၼ်ပၢႆးမၢၵ်ႈမီးႁႃႉ ပေႃးယဝ်ႉၵေႃႈ လွင်ႈၶွၼ်ႇၵေႃႈပႃးၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ႁဵတ်းၼႃႈၵၢၼ်တၢင်းငၢၼ်း ၵၢၼ်ၵႃႉၵၢၼ်ၶၢႆ ႁႂ်ႈၸွင်ႇသႂ်ႇၶွၼ်ႇႁႃႉသင်ႁႃႉ ပေႃးယဝ်ႉၵေႃႈ လွင်ႈၵႃႉၶၢႆၼႆႉၵေႃႈ ဢဝ်ၶူဝ်းၵုၼ်ႇၶဝ်ႈဢွၵ်ႇၼႆႉ ၸွင်ႇမၼ်းၽၢၼ်ႇလၢၼ်ႇၵူတ်ႇထတ်းႁႃႉ ဢမ်ႇၼၼ်ၵေႃႈ ၼေႃႇမီႇၼီႇ မိူၼ်ၸိူင်ႉၼင်ႇဝႃႈ ဢဝ်ၸိုဝ်ႈသဵင်ၵူၼ်းထႆးႁႄႉ ဢဝ်ၸိုဝ်ႈသဵင်ၵူၼ်းထႆးဢွၵ်ႇႁႄႉၵေႃႈ လွမ်ႁဵတ်းၵၢၼ်ပၢႆးမၢၵ်ႈမီးႁႃႉသင်ႁႃႉ လိူဝ်သေၼၼ်ႉၵေႃႈ လွင်ႈလႅၼ်တၢင်းဢွၼ်ႊလၢႆႊ ၸႃႇၽႅၼ်ႉႁႃႉ ၵူၼ်းၸိူဝ်းဢၼ်မီးလွင်ႈႁဵတ်းတၢင်းသၢင်ႈ ဢၼ်ၸၢင်ႈပဵၼ်ၽေးတေႃႇတူင်ႇဝူင်းၵူၼ်းႁႃႉ ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ႁႂ်ႈလႆႈၵူတ်ႇထတ်းပႃးလွင်ႈလၵ်ႉဢဝ်ၵူၼ်းလွမ်ၶဝ်ႈမိူင်း မိူၼ်ၸိူင်ႉဝႃႈ ၵူၼ်းႁေႃႈၵႃးတေႃႉသူင်ႇၵူၼ်းလွမ်ၶဝ်ႈမိူင်းဝႃႈ လွင်ႈၵႃႉၶၢႆၵူၼ်းဝႃႈ လွင်ႈၼၢင်းမႄႈမွၵ်ႇယႃႈဝႃႈ ၸိူဝ်းၼႆႉပႃးမူတ်းယဝ်ႉၼႆၼႃႇ ပီႈၼွင်ႉၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈတေထတ်းၼႆႉၼႃႇ။ ပေႃးယဝ်ႉၵေႃႈ ပိူၼ်ႈတေဝႆႉၼၵ်း ပိုၼ်ႉတီႈဢၼ်ပီႈၼွင်ႉႁႅင်းၵၢၼ်ယူႇသၢင်ႈသဝ်းၼမ်ၼမ် ႁဵတ်းၸိူင်ႉၼႆၶႃႈ။ ပိူၼ်ႈတေလူင်းပိုၼ်ႉတီႈၵူတ်ႇထတ်းၵႂႃႇၼၼ်ႉၼႃႇၼႆ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉတႄႉၵေႃႈ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် လွင်ႈႁဵတ်းသၢင်ႈဢၼ်ဢမ်ႇၸွမ်းမၢႆမီႈၼႆႉ မၼ်းတေၼမ်ႁႅင်းၼႃႇလႃႇသေၵေႃႈ ထိုင်တီႈ တိူဝ်ႉၶိုၵ်ႉတေႃႇၽင်ႁၢင်ႈၼႃႈတႃၶွင်ဝၢၼ်ႈမိူင်းၼႆၶႃႈ။ ပေႃးယဝ်ႉၵေႃႈ တေဢဝ်တၢင်းပၵ်းပိူင်မၢႆမီႈၼႆႉႁႅဝ်ၵေႃႈ ၶဵင်ႈၶႅင်တမ်းပိူင်ၵႂႃႇ ဝႃႈၸိူင်ႉၼႆၼႆၶႃႈ။ ဢဝ်တေဢဝ်တၢင်းၽိတ်းၵူႈၵေႃႉၼႆၶႃႈၼႃႇ။ ၽူႈလႂ်ၽႂ်သမ်ႉဝႃႈ တေဢမ်ႇၸွမ်းပၵ်းပိူင်ႁႄႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ယင်းႁႂ်ႈမီးလွင်ႈႁဵတ်းၵၢၼ်ႁူမ်ႈမိုဝ်းၵၼ်တင်းလၢႆပႃႈလၢႆၾၢႆႇၼေႃႈ။ ဢမ်ႇဝႃႈတေပဵၼ်ႁွင်ႈၵၢၼ်လူင်ၾၢႆႇပၢႆးမၢၵ်ႈမီး ဢၼ်ထႆးၶဝ်ႁွင်ႉဝႃႈ ၵြသူင်းၽႃၼိတ်ႉ ၵြသူင်းၵၢၼ်ၶလင်ၼႆၵေႃႈ ၾၢႆႇၽၼ်ႇတႃႇငိုၼ်းတွင်းၶႃႈ ပိူဝ်ႈတႃႇႁႄႉၵင်ႈလွင်ႈလၢင်ႉငိုၼ်းလႄႈၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ ႁႂ်ႈလႆႈႁူမ်ႈမိုဝ်းၵၼ်တင်းၾၢႆႇပၢၼ်ယေးငိုၼ်း ၾၢႆႇလၢၼ်ႇၵူတ်ႇထတ်း ၾၢႆႇၶွၼ်ႇ ၾၢႆႇတီႈလိၼ် လႄႈၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတွၼ်ႈၼႆႉ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈ ၵႆႉၵႆႉမႃးလၢတ်ႈၼႄၵၼ် မိူၼ်ၸိူင်ႉဝႃႈ ၾၢႆႇပၢၼ်ဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈပၵ်းတႃတူၺ်း။ မိူဝ်ႈၵူႈပွၵ်ႈၼႆႉတႄႉၵေႃႈ ပေႃးဝႃႈႁႅင်းၵၢၼ်ၼႆၸိုင်ၼႆ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေလူင်းပိုၼ်ႉတီႈၵူတ်ႇထတ်းဝႃႈ ႁဵတ်းၵၢၼ်ၸွင်ႇၸွမ်းမၢႆမီႈသင်ႁႃႉၼႆ မိူဝ်ႈလဵဝ်ပိူၼ်ႈတေထတ်းပႃးဝႃႈ ၸွင်ႇၶဝ်လွမ်ႁဵတ်းၵၢၼ် ဢၼ်လႆႈႁပ်ႉငိုၼ်းၶဝ်ႈမႃးတီႈလႂ်တၢင်းလႂ်ၽွင်ႈဝႃႈသင်ဝႃႈၸိူင်ႉၼႆႁႄႉၼႆဢေႃႈ။ ဢၼ်ၼႆႉပဵၼ်ၶၵ်ႉထီႉၼိုင်ႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၵ်ႉထီႉသွင်ၶႃႈ။ ဢၼ်ၼႆႉပဵၼ်ၶၵ်ႉတွၼ်ႈထီႉၵၢင်။ ဢၼ်ၼႆႉႁမ်ႉတေ ၶုတ်းႁၢၵ်ႈထွၼ်ႁူဝ် သဵင်ႈသဵင်ႈမူတ်းမူတ်းၼႆၶႃႈဝႃႈၼႃႇ ၼႂ်းၶၢဝ်းတၢင်း 6 ထိုင် 9 လိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ႁႂ်ႈၽူႈမီးပုၼ်ႈၽွၼ်းၾၢႆႇၵူတ်ႇထတ်း ၵူၼ်းၶဝ်ႈဢွၵ်ႇမိူင်း ဢဝ်ပုၼ်ႈၽွၼ်းၶႃႈ။ ယဝ်ႉၵေႃႈ ႁႂ်ႈလႆႈႁဵတ်းၵၢၼ်ႁူမ်ႈတင်းႁွင်ႈၵၢၼ်လူင်ၾၢႆႇၵဵဝ်ႇၶွင်ႈ လၢႆလၢႆႁွင်ႈၵၢၼ် ႁႂ်ႈၵူတ်ႇထတ်းထၢၼ်ၶေႃႈမုၼ်းၶွင်ႁႅင်းၵၢၼ်ယၢၼ်မိူင်း ႁႂ်ႈလႆႈၵူတ်ႇထတ်းဝႃႈ ႁႅင်းၵၢၼ်ၵေႃႉၼႆႉ လႆႈဝတ်းလႆႈဝႂ်မႃးၼႆႉ ၸွင်ႇမၼ်းၸႂ်ႈဢၼ်တႄႉမၼ်း ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ႁႂ်ႈလႆႈထတ်းပႃးလွင်ႈႁဵတ်းၵၢၼ်ပၢႆးမၢၵ်ႈမီးၶွင်ႁႅင်းၵၢၼ် လႄႈ ႁႂ်ႈလႆႈထတ်းထွင် ႁႅဝ်ၵေႃႈ ထွၼ်ပႅတ်ႈဝႂ်ၶႂၢင်ႉယူႇတီႈၼႂ်းမိူင်းထႆး သင်ႁူပ်ႉထူပ်းႁၼ်ဝႃႈ ႁဵတ်းၽိတ်းႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ သင်ႇႁႂ်ႈ ႁႃၶေႃႈမုၼ်း ယဝ်ႉၵေႃႈ ႁႃၵူၼ်းဢၼ်ႁဵတ်းၽိတ်း ဢၼ်ၵဵဝ်ႇၶွင်ႈၵူႈၵေႃႉၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ႁႂ်ႈလႆႈထွၼ်ႁၢၵ်ႈထွၼ်ႁူဝ် ႁဵတ်းၼႆဢေႃႈ။ ပေႃးဝႃႈႁူပ်ႉထူပ်းၺႃး ၽူႈမီးပုၼ်ႈၽွၼ်း ဢၼ်ၵဵဝ်ႇၶွင်ႈၸွမ်းၸိူဝ်းၼႆႉၼႆၵေႃႈ ႁႂ်ႈလႆႈဢဝ်တၢင်းၽိတ်းၵႂႃႇ ၼင်ႇၼၵ်းၼၵ်းၼႃၼႃၼႆၶႃႈ။ ၶေႃႈထီႉသွင်ၼႆႉတႄႉၵေႃႈ ၶႂ်ႈလၢတ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေၶတ်းၸႂ်ႁႂ်ႈၵူႈၵေႃႉၼႆႉ ယူႇပႃႈတႂ်ႈပၵ်းပိူင်မၢႆမီႈ ယဝ်ႉၵေႃႈ ယူႇၸွမ်းၼင်ႇထၢၼ်ၶေႃႈမုၼ်းဢၼ်ထုၵ်ႇမႅၼ်ႈမၼ်း ႁဵတ်းၼႆဢႃႈ။ ပိူဝ်ႈတႃႇႁႄႉၵင်ႈ မၼ်းတေမီးမၢင်ၵေႃႉ မိူၼ်ၼင်ႇဝႃႈ လွမ်ႁဵတ်းဝတ်းႁဵတ်းဝႂ် ႁဵတ်းဝတ်းဝႂ်ဢၼ်ၸႂ်ႈတႄႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ် ဢၼ်ၼႆႉသမ်ႉပဵၼ်ၶၵ်ႉတွၼ်ႈၶၢဝ်းယၢဝ်း ၶၢဝ်းတၢင်း 1 ထိုင် 2 ပီၼႆၶႃႈဢေႃႈ။ ႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ႁဵတ်းပိူင်ၶေႃႈမုၼ်းႁႅင်းၵၢၼ်ယၢၼ်မိူင်းၶႃႈ။ လွင်ႈၵူတ်ႇထတ်းဝႃႈ ႁႅင်းၵၢၼ်ၵေႃႉၼႆႉၼႆႉ မီးဝႆႉယူႇတီႈလႂ်တၢင်းလႂ်ၼႆ ႁႂ်ႈမၼ်းၵွင်ႉၸူးပိူင် One Police ၼႆၶႃႈၼေႃႈ ၶွင်ႁွင်ႈၵၢၼ်လူင်ၾၢႆႇပလိၵ်ႈၶႃႈ ပိူဝ်ႈတႃႇႁႂ်ႈႁွင်ႈၵၢၼ်ၵူႈႁွင်ႈၵၢၼ်ၼႆႉ ၵူတ်ႇထတ်းၶေႃႈမုၼ်းၶွင်ႁႅင်းၵၢၼ်ယၢၼ်မိူင်း လႆႈၵမ်းလဵဝ်ႁဵတ်းၼႆ ႁူမ်ႈပႃးထိုင် တဵၵ်းႁႂ်ႈၸႂ်ႉပၵ်းပိူင်မၢႆမီႈ ၼႂ်းပိုၼ်ႉတီႈႁပ်ႉပုၼ်ႈၽွၼ်း ဝႃႈၸိူင်ႉၼႆႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ႁႂ်ႈလႆႈမီးလွင်ႈၵပ်းသၢၼ် လႄႈ ႁပ်ႉၶေႃႈမုၼ်းတီႈၼွၵ်ႈဝၢၼ်ႈၼွၵ်ႈမိူင်းပႃး ပိူဝ်ႈတႃႇႁႂ်ႈၶေႃႈမုၼ်းဢၼ်ၼႆႉ မႃးတူၺ်းႁဵဝ်ႇၵေႃႈ မီးလွင်ႈပၢၵ်ႈပႅတ်ႈၵူၼ်းလွမ်ၶဝ်ႈမိူင်းႁႃႉ ၵူတ်ႇထတ်းဝႃႈၵူၼ်းၼႆႉ ၸွင်ႇယူႇၼႂ်းသဵၼ်ႈသၢႆမၢႆ တီႈဢၼ်ႁႄႉႁၢမ်ႈဢမ်ႇပၼ်ဢွၵ်ႇၼွၵ်ႈမိူင်းႁႃႉ ဝႃႈသင်ဝႃႈၸိူင်ႉၼႆ ႁူမ်ႈပႃးထိုင် ၶေႃႈမုၼ်းဢၼ်တီႈတေလႆႈသႂ်ႇတီႈ TTAC ဝႃႈၸိူင်ႉၼႆႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆႉ မၼ်းတေလႆႈဝႃႈၸိူင်ႉႁိုဝ် မၼ်းၸိူင်ႉဝႃႈ ၵူၼ်းၵေႃႉၼႆႉ ပေႃးဝႃႈတူၺ်းၶေႃႈမုၼ်း တူၺ်းၵူၵ်ႉၼႆၵေႃႈ ႁူႉလႆႈၵမ်းလဵဝ်ဝႃႈ ၵေႃႉၼႆႉပဵၼ်ၽႂ်ႁဵတ်းၼႆ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇဝႃႈ တႃႇတေလႅၼ်ဝႃႈ ၸဝ်ႈၵဝ်ႇ ဢမ်ႇႁဵတ်းဝတ်းဝႆႉၼႆ ၸဝ်ႈၵဝ်ႇၵေႃႈႁဵတ်းဝတ်းဝႆႉဢၼ်ၼၼ်ႉဢၼ်ၼႆႉၼႆ မၼ်းၵေႃႈယၢပ်ႇယဝ်ႉ။ မၼ်းၸိူင်ႉဝႃႈ ပေႃးဝႃႈပိူၼ်ႈသၵႅၼ်ႇၼႆၵေႃႈ ပိူၼ်ႈႁူႉလႆႈၵမ်းလဵဝ်ဝႃႈ ၵေႃႉၼႆႉၼႆႉပဵၼ်ၽူႈလႂ်ၽႂ် ဢမ်ႇဝႃႈတေပဵၼ်ႁွင်ႈၵၢၼ်လႂ် ဢၼ်မႃးထတ်းဝႃႈၸိူင်ႉၼႆၵေႃႈယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၶႂ်ႈမီးတီႈပွင်ႇဝႃႈ ၵႂၢမ်းမၢႆဝႃႈၸိူင်ႉၼႆ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ဢၼ်တီႈဝႃႈႁပ်ႉၶေႃႈမုၼ်းတီႈ မိူင်းတီႈဢၼ်ၶဝ်လုၵ်ႉမႃးၼႆၵေႃႈ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းၵေႃႉၼိုင်ႈပဵၼ်ၵူၼ်းၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ မိူၼ်သင်ၸိူဝ်ႉၼင်ႇဝႃႈ ၵူၼ်းၵေႃႉၼႆႉၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းမိူင်းႁူမ်ႈတုမ်ၶဝ်လၢတ်ႈဝႃႈ ဢမ်ႇမီးၶႂၢင်ႉဢွၵ်ႇၼွၵ်ႈမိူင်းၼႆၵေႃႈ သင်ၸိူဝ်ႉၼင်ႇဝႃႈ ဢမ်ႇလႆႈဝႂ်ႁပ်ႉၶႂၢင်ႉဝႃႈဢွၵ်ႇၼွၵ်ႈမိူင်းလႆႈၼႆၵေႃႈ တၢင်းၾၢႆႇထႆးၵေႃႈတေ ဢမ်ႇၸၢင်ႈပၼ်ၶဝ်ႈမိူင်းလႆႈႁဵတ်းၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆ။ မိူၼ်ၼင်ႇတီႈၼႂ်းမိူင်းႁဝ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈဢွၵ်ႇပိူင်မႃးၼေႃႈ ၸဵမ်မိူဝ်ႈပီ 2024 ၼေႃႈ တီႈဝႃႈၵူၼ်းၼုမ်ႇတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးပိူၼ်ႈႁႄႉႁၢမ်ႈဝႆႉဝႃႈ ပေႃးပႆႇလႆႈႁၢပ်ႇထၢမ်းၵၢၼ်သိုၵ်း ႁႂ်ႈပႆႇၸၢင်ႈဢွၵ်ႇၼွၵ်ႈမိူင်းႁႃႉ ႁဵတ်းၼႆႁေ ပေႃးဝႃႈပိူၼ်ႈႁူမ်ႈမိုဝ်းၵၼ်တႄႉတႄႉၼႆၵေႃႈ မၼ်းၵေႃႈ ၸၢင်ႈပဵၼ်ႁဵတ်းၸိူင်ႉၼႆမႃး ႁဵတ်းၼႆ မိူၼ်ၼင်ႇမၢင်ၵေႃႉၵေႃႈ မီးဝႆႉတၢင်းၽိတ်း ႁဵတ်းၼႆဢႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၶႂ်ႈဝႃႈႁဵတ်းၼႆၶႃႈၵေႃႈၼေႃႈ။ ၵူၺ်းၵႃႈဝႃႈ ၶၵ်ႉတွၼ်ႈဢၼ်ၼႆႉတႄႉၵေႃႈ လၢႆးႁူဝ်ယွႆႈမၼ်း တေပဵၼ်ႁိုဝ်ၼႆၼၼ်ႉတႄႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈဢၼ်ပဵၼ်ၶႃႈ ၵၢၼ်ၶူၼ်ပလိၵ်ႈ ၵူႈၵေႃႉၵူႈၵေႃႉၼႆႉၶႃႈၼႃႇ တေဢမ်ႇလႆႈၵႂႃႇၵဵဝ်ႇၶွင်ႈၸွမ်း လွင်ႈႁႅင်းၵၢၼ်ယၢၼ်မိူင်းၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇၸွႆႈ ၵႂႃႇထႅမ် ၵႂႃႇႁပ်ႉငိုၼ်းၵိၼ် ႁၢင်ႈႁဵတ်းၼႆ ဢမ်ႇလႆႈယဝ်ႉ ႁဵတ်းၼႆၶႃႈဢေႃႈ။ ၵေႃႈႁႂ်ႈၽူႈယႂ်ႇၵူၼ်းလူင် ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉၼၼ်ႉၼႆ တူၺ်းလွမ်ၵူၼ်း တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၶႃႈၼေႃႈ။ ႁႂ်ႈၵုမ်းၵမ် ႁႂ်ႈပၵ်းတႃ ႁႂ်ႈတူၺ်းၶႃႈ ၵၢၼ်ၶူၼ်ပလိၵ်ႈ ၵူႈတီႈတီႈ ႁဵတ်းၸိူင်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၵူတ်ႇထတ်းထူပ်းႁၼ်ဝႃႈ ပလိၵ်ႈၵေႃႉလႂ်သေဢမ်ႇဝႃႈ ၵႂႃႇၵဵဝ်ႇၶွင်ႈၸွမ်းႁႅင်းၵၢၼ်ယၢၼ်မိူင်း ၵႂႃႇၵိၼ်သူးၵိၼ်လၢပ်ႈတီႈႁႅင်းၵၢၼ်ယၢၼ်မိူင်းဝႃႈ ၸိူဝ်းၼႆႉၼႆၵေႃႈ တေၺႃးဢဝ်တၢင်းၽိတ်းၵႂႃႇၵမ်းလဵဝ်ၼႆဢေႃႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်းပႃး သင်ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း တီႈဢၼ်လီထၢင်ႇထိူမ် ဝႃႈဢမ်ႇၸွမ်းမၢႆမီႈ ဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် လႆႈၵမ်းသိုဝ်ႈၼႆၶႃႈ။ တီႈမၢႆၾူၼ်းပလိၵ်ႈၶႃႈၼေႃႈ ဢၼ်ႁိပ်ႈၼႅတ်ႈၼႆၵေႃႈ ပဵၼ် 191 ဢမ်ႇၼၼ်ၵေႃႈ 1599 ဢမ်ႇၼၼ်ၵေႃႈ သၢႆႁိပ်ႈၼႅတ်ႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း 1178 လႆႈတႃႇသေႇ 24 ၸူဝ်ႈမူင်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇပလိၵ်ႈ ၸၢတ်ႈၸိုင်ႈ တႅမ်ႈတၢင်ႇဝႆႉၼႆၶႃႈ။ တေလႆႈဝႃႈပဵၼ်ၶၢဝ်ႇယႂ်ႇၵေႃႈဝႃႈလႆႈၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉ ၾၢင်ႉယူႇၾၢင်ႉၵိၼ်ၵၼ်ၼႆၼေႃႈ။ ပေႃးဝႃႈႁဝ်းၶႃႈ ယူႇၸွမ်းၼင်ႇပၵ်းပိူင်မၢႆမီႈတႄႉၵေႃႈ မၼ်းပဵၼ်ႁၢင်ႈၶႃႈ။ ပေႃးဝႃႈႁဝ်းၶႃႈ ဢမ်ႇၸွမ်းပၵ်းပိူင်ၼႆတႄႉၵေႃႈ တႃႇတေပၢႆႈလွတ်ႈတႄႉၵေႃႈ လႅပ်ႈတေဢမ်ႇငၢႆႈယဝ်ႉၼၼ်ႉၶႃႈၼႃႇၼေႃႈ။ ၼႂ်းထႃႇၼႃႉတီႈႁဝ်းၶႃႈ ပဵၼ်သိုဝ်ႇလဵၵ်ႉလဵၵ်ႉဢွၼ်ႇၼႆႁေလႄႈၵေႃႈ ဢဝ်မႃးပွင်ႇလႅင်းပၼ်ၾၢင်ႉပၼ်ၵၼ်ၼႆၶႃႈၼေႃႈ။ မိူဝ်ႈပႆႇပဵၼ်ၼႆႉၵူၺ်းၶႃႈ တီႈဝႃႈမၼ်းႁႄႉလႆႈၼေႃႈ။ ပေႃးဝႃႈမၼ်းပဵၼ်မႃးယဝ်ႉ မၼ်းၵေႃႈယၢပ်ႇၶႃႈၼႃႇ။ မၢင်ၸိူဝ်း မီးလုၵ်ႈမီးလၢင်းႁေၼႆၵေႃႈ ႁၢမ်ႈတေယၢပ်ႇထႅင်ႈၼၼ်ႉၼႃႇၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီလွတ်ႈၽေးသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။